SSPP ၼႆႉ ၽႅဝ်မႃးမိူင်းတႆးပွတ်းၸၢၼ်းၼႆႉ ပီပၢႆၵူၺ်းၼႆဝႃႇ။ မႃးႁဵတ်းၶူဝ်ၶမ်းၼမ်ႉတဵင်း ပေႃးယဝ်ႉ ႁဵတ်းပၼ်သဵၼ်ႈတႃႈသၢႆတၢင်း ၼင်ႇႁိုဝ်ၵူၼ်းမိူင်းၵႃႉၶၢႆတေလႆႈၼၼ်ႉၼႆဝႃႇၼႃႇ။ ပေႃးမႃးဢမ်ႇလီဢၢႆၵူၼ်းၵေႃႈ မႃးလီဢၢႆမႃ ၶိတ်းႁၢင်ၸွမ်းတၢင်းႁေဢိတ်းလူး ဢၢႆႈလိင်းလူင် ဢၢႆႈလွႆၶေႃးဢိူဝ်ႈၼႃႇ။ ပေႃးမႃးဢမ်ႇလီဢၢႆၵူၼ်း လီဢၢႆၽီ လီဢၢႆၵူၼ်းၵေႃႈ မႃးလီဢၢႆမႃ ၶိတ်းႁၢင်ႁေလႄႇၸွမ်းတၢင်းမႃလွင်ႈၸိူဝ်းၼၼ်ႉဢိတ်းၼိုင်ႈၼေႃႈ။ ၵေႃႈၽၢၵ်ႇထိုင်ဝႆႉမႂ်း သင်ႇၶႃႇၸဝ်ႈ ႁူမ်ႈပႃးတင်း RCSS SSA ၼႆၼေႃႈ ႁူမ်ႈပႃးၵူၼ်းမိူင်းတင်းသဵင်ႈ တႃႇတေႁဵတ်းၶူဝ်ၶမ်းၼမ်ႉတဵင်းၼႆႉၼႆၼေႃႈ ပိူၼ်ႈၸူႉမၢၵ်ႇႁိၼ်မႃး တင်ႈတႄႇလႂ်ယဝ်ႉၼႆၼေႃႈ။ ပိူၼ်ႈၸူႉမၢၵ်ႇႁိၼ် ပိူၼ်ႈပေႃးႁဵတ်းၶိုၼ်ႈယဝ်ႉၼႃႇ ပိူၼ်ႈပေႃးႁဵတ်းၶိုၼ်ႈယဝ်ႉဢႃႈ။ မိူဝ်ႈၽွင်း RCSS ၶဝ်တူင်ႉၼိုင်ယူႇၼၼ်ႉၼႃႇ ပိူၼ်ႈပေႃးႁဵတ်းၶိုၼ်ႈယဝ်ႉ တီႈမိူဝ်ႈပီ 2017 ၼၼ်ႉၼႃႇ ပိူၼ်ႈႁဵတ်းယဝ်ႉ ပိူၼ်ႈႁဵတ်းယဝ်ႉ ၵူၺ်းၵႃႈ ဢမ်ႇပႆႇယဝ်ႉယႃႇလီငၢမ်းၼေႃႈ။ ၵေႃႈမႃး SSPP SSA ႁဝ်းပွတ်းႁွင်ႇႁၼ်ႉ ႁွင်ႉဢဝ်ဢူၺ်းလီၶဝ်လႄႈ မႃးလိုပ်ႈ မႃးလမ်း မႃးယိုဝ်း မႃးတိုၵ်း မႃးတေႃႇတႆးၼင်ႇၵၼ် ၼႆႉ ၶဝ်ၵေႃႈလႆႈထွႆပၼ်ၼေႃႈ ၼေႃႈ ၶဝ်ထွႆပၼ်ၼႆၵေႃႈ မႃး SSPP SSA ႁဝ်းမႃးတူင်ႉၼိုင် မႃးၶွတ်ႇၽွတ်ႈပိတ်းၵူၼ်းပိူၼ်ႈႁေလႄႈ ႁဵတ်းယဝ်ႉၵႂႃႇၼႆၼေႃႈ။ ၵူၺ်းၵႃႈ ငိုၼ်းၵူၼ်းမိူင်းတႄႉ တေသဵင်ႈၵႂႃႇတႄႉၵေႃႈ ဢမ်ႇႁူႉၼႆၼေႃႈ။ RCSS ၶဝ် ႁူမ်ႈပႃးတင်းၸဝ်ႈသင်ႇၶႃႇရႁၢၼ်းၶဝ်လႄႈ ဢိၵ်ႇပႃးၵူၼ်းမိူင်း ပိူၼ်ႈၵေႃႇတင်ႈၶိုၼ်ႈႁဵတ်းယဝ်ႉၼႆၼေႃႈ။ ပိူၼ်ႈႁဵတ်းမႃးဢွၼ်တၢင်းယဝ်ႉဝႃႈ တၢင်းသဵၼ်ႈၼႆႉ ဢမ်ႇၸႂ်ႈ SSPP ၶဝ်လူင်းမႃးပီပၢႆႁေလႄႈ မႃးႁဵတ်းမႂ်ႇမႂ်ႇ မႃးၶုတ်းမႂ်ႇမႂ်ႇ ဢမ်ႇၸႂ်ႈၼႆၼေႃႈ။ ၵေႃႈၽၢၵ်ႇထိုင်ဢၢႆႈမႂ်း ဢၢႆႈလိင်းလူမ်း ဢၢႆႈလွႆၶေႃး ဢၢႆႈသွၵ်ႈပွၵ်ႈယွၵ်ႈၼႃႇ ဢမ်ႇၸိုဝ်ႈဢမ်ႇၸႂ်ႈၼႆ မႂ်းမႃးလၢတ်ႈၼေႃႈ။ SSA ႁဝ်း မႃးႁေလႄႈ ပႆႇထိုၵ်ႇပီပၢႆၵူၺ်း ႁဵတ်းၶူဝ်ပေႃးယဝ်ႉမႃးၼၼ်ႉ မႂ်းဢဝ်ၵႃႈလႂ်မႃးလၢတ်ႈဢႃႈ။ မႂ်းဢမ်ႇလီဢၢႆၽီၵေႃႈ မႂ်းလီဢၢႆ မႂ်းဢမ်ႇလီဢၢႆၽီ လီဢၢႆၵူၼ်းၵေႃႈ မႂ်းလီဢၢႆမႃ ၶိတ်းႁၢင်ႁေလႄႇၸွမ်းတၢင်းၼေႃႈၼႃႇ ဢၼ်မႂ်းမႃးလၢတ်ႈၼၼ်ႉၼႃႇ ၼႃႇ ပိူၼ်ႈႁဵတ်းမႃးဢွၼ်တၢင်း တီႈမိူဝ်ႈပီ 2017 ဢူၼ်ႈယဝ်ႉဝႃႈ ႁူမ်ႈၵၼ်တင်းမူတ်းတင်းသဵင်ႈၼေႃႈ။ ပိူၼ်ႈဢမ်ႇၶႂ်ႈဢဝ်တၢင်ႇၵူၺ်းဢႃႈၼႃႇ။ မွင်းႁႂ်ႈၶဝ်မႃးႁဵတ်းယဝ်ႉဢႃႈ ၶိင်းသႅင်ၽႃႉ မႃၽုင်မေးၽုင်ၵေႃႈ ဢွၼ်ၵၼ်မႃးပိုတ်ႇၶူဝ်ႁေၼႃႇ မႃးႁႆႈၵွင်ႁႆႈမွင်း ၼႃႈတႃၵူၼ်းမိူင်းၼႆႉ ယုမ်ႉယုမ်ႉယႂ်ႇယႂ်ႇ ႁပ်ႉတွၼ်ႈသူပဵၼ်မူႇပဵၼ်ၵွင်ၼေႃႈ။ ၼႆလႄႈ သူပႆႇႁူႉတူဝ်ၵွၼ်ႇၼႃႇ။ သူပႆႇႁူႉတူဝ်မႃသူၵွၼ်ႇၼႃႇ။ တူဝ်မႃသူၼႆႉ ႁဝ်းပဵၼ်မႃမဵၼ်တူႇယဝ်ႉဢႃႈ ပဵၼ်မႃႁူဝ်ၼဝ်ႈယဝ်ႉဢႃႈၼႃႇ။ ဢမ်ႇပႆႇႁူႉႁႃႉ ၶိင်းသႅင်ဝႃႉ ဢဝ်ၶိင်းသႅင်ၽႃႉၼႃႇ။ ႁဝ်းလႆႈဝႃႈၼႆၵူၺ်းယဝ်ႉဢႃႈၼႃႇ။ ၵဝ်ၶႂ်ႈလၢတ်ႈၼႃႇ မႃးတႃႇၼႃႇ တဵမ်ၶမၢဝ်ႇၼႃႇ။ ၼႆႉၵဝ်ႁဵတ်းၵၢၼ် ဢၼ်ၼုၼ်ႉဢၼ်ၼႆႉယဝ်ႉႁေၵေႃႈ ၵမ်းလဵဝ်လူဝ်ႇသိုပ်ႇႁဵတ်းထႅင်ႈယဝ်ႉ ဢွၵ်ႇမႃးလၢတ်ႈ ၵဝ်ၶႂ်ႈတွပ်ႇ ဢၢႆႈလိင်းလူမ်း ဢၢႆႈလွႆၶေႃး ဢၢႆႈသွင်ပွၵ်ႈယွၵ်ႈၼႃႇ။ RCSS SSA ႁူမ်ႈပွင်သင်ႇၶႃႇၸဝ်ႈၶဝ် တႄႇတင်ႈႁဵတ်းမႃးယဝ်ႉ ၶူဝ်ၼႆႉဢႃႈ။ ၵူၺ်းၵႃႈ SSPP ၶဝ်သမ်ႉႁွင်ႉဢဝ်မႃး ပီႈၶဝ် ၼွင်ႉၶဝ် ၸိူဝ်ႉၶိူဝ်းၶဝ်လႄႈ မႃးလၢမ်း RCSS လႆႈထွႆပၼ် ၵေႃႈမႆႈၶဝ်မႃးတူင်ႉၼိုင်ႁေလႄႈ ပေႃးဢမ်ႇႁဵတ်းယဝ်ႉၵေႃႈ ၸိုဝ်ႈသဵင်ၶဝ်တေဢမ်ႇလီယဝ်ႉၼႆၼေႃႈ။ ၶဝ်ၵေႃႈ ၶဝ်ၼင်ႇႁိုဝ်ၶဝ်တေလႆႈၸိုဝ်ႈသဵင်တီႈၵူၼ်းမိူင်း မႃးၵွႆႁဵတ်းၶူဝ်ၼႆႉ မႃးပိုတ်ႇၶူဝ်မိူဝ်ႈဝႃးဝၼ်းသိုၼ်းၼႆႉ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼႆႉ ႁပ်ႉတွၼ်ႈသူၼႃႈယုမ်ႉယုမ်ႉယႂ်ႇယႂ်ႇၵၼ် ၵူႈၵေႃႉၼႆၼေႃႈ။ ပႆႇႁူႉတူဝ်မႃသူႁႃႉ ၶိင်းသႅင်ၽႃႉမေးၽုင်ဢိူဝ်ႈၼႃႇ။ ၶိင်းသႅင်ၽႃႉမေးၽုင် မႃၽုင်ၸိူဝ်းၼႆႉၼေႃႈ။ ႁႃးၵေႃႈဝႃႈႁဵတ်းၼႆယဝ်ႉဝႃႈၼႃႇ။ ၵဝ်ၶႂ်ႈၶူဝ် ၵဝ်ၶႂ်ႈၶူဝ် မိူင်းၵၢင်မိူင်းၵူၼ်းၼႆႉၼေႃႈ။ မိူင်းတႆးပွတ်းႁွင်ႇၼႆႉ ဝႃႈပိူၼ်ႈပႄႉၵိၼ်ၼႃႇ ဢမ်ႇတူၺ်းထိုင်လႆႈဝႃႈၼႆဝႃႈ ဢၢႆႈလိင်းလူမ်း ဢၢႆႈလွႆၶေႃး။ ယွၼ်ႉပိူဝ်ႈဝႃႈ သိုၵ်း SSPP ႁဝ်းၼႆႉ တဵမ်ထူၼ်ႈပဵင်းပေႃး တႃႇတေၵုမ်းၵမ် ၼႃႈတီႈ တင်ႈတႄႇၼမ်ႉၶမ်းမႃးဝႃႈ ဝႃႈ RCSS ၼႆႉ တိုတ်ႉၶၢင်ႈတိုတ်ႉၶႃၶဝ်ဝႃႈ သိုၵ်းပၢင်ၸုမ်းဢႃႈ မၼ်းဝႃႈၼႃႇ တိုတ်ႉၶၢင်ႈတိုတ်ႉၶႃ ၵမ်းၵေႃႈ ၽၢင်မၢၵ်ႇၵႃႈၼႆႉ ပေႃးၽၢင်မၢၵ်ႇၵေႃႈ ၸုတ်ႉတီႈဝႃႈ RCSS ဢမ်ႇယူႇလူး မိူဝ်ႈဝႃးၵေႃႈ ၵွႆထႅင်ႈသွင်ၵေႃႉ ဝၼ်းသိုၼ်းဝၼ်းဢွၼ်ႇ မိူဝ်ႈဝၼ်းထီႉ 5 ၼၼ်ႉၵေႃႈ ပဵၼ် 20 ဢဝ်ဢႃႈၼႃႇ။ RCSS မႃးယူႇယဝ်ႉယူႇလူး မၼ်းဝူၼ်ႉတူၺ်းလႃႈ ဢၢႆႈလိင်းလူမ်း ဢၢႆႈလွႆၶေႃး ဢၢႆႈသွင်ပွၵ်ႈယွၵ်ႈ ၵဝ်ၶႂ်ႈၶူဝ် ၶူဝ် ၵဝ်ၶႂ်ႈၶူဝ် ၵဝ်ၶႂ်ႈၶူဝ်မူၼ်ႈၶူဝ်ပျေႃႇပႆလႄႈၼေႃႈ။ တၢင်းလၢတ်ႈမႂ်း ဢလူဝ်း တဵမ်ထူၼ်ႈလီၼႃႇယဝ်ႉဝႃႈၼႆၼႃႇ။ ယွၼ်ႉပိူဝ်ႈဝႃႈ RCSS ၶဝ်ၼႆႉ တိုၵ်းသူၼ်းႁႂ်ႈၵူၼ်းပၢႆႈဝႃႈၼႆၵေႃႈမႄႈ ႁႂ်ႈၵူၼ်းပၢႆႈဢႃႈ ယႃႇႁဵတ်းသိုၵ်းဝႃႈ။ ၽႂ်လႄႈတိုၵ်းသူၼ်းဢႃႈ ၽႂ်လႄႈႁဵတ်းဢႃႈ မိူဝ်ႈလဵဝ်ၼႆႉ ၼႂ်းႁူဝ်ပၢၵ်ႇၼႆႉ ပိူၼ်ႈဢမ်ႇႁၼ်လီ SSPP ၶဝ် လွင်ႈႁဵတ်းလႆႈႁဵတ်းလႆႈသင်ၶဝ်ၼႆႉ မီးဢေႃႈ။ ၼႂ်းႁူဝ်ပၢၵ်ႇၼႆႉ မီးတႄႉၵေႃႈ 10% ၵူၺ်းယဝ်ႉဢႃႈ မႃးဝႃႈ ဢၢႆႈလိင်းလူမ်း ဢၢႆႈလွႆၶေႃ ဢၼ်ပိူၼ်ႈႁၼ်လီၸွမ်းၶဝ် ဢၼ်ၼႂ်းႁူဝ်ပၢၵ်ႇၼႆႉ မီး 10% ၵူၺ်းယဝ်ႉ ဢိူဝ်ႈ ၼႃႇ။ ၵဝ်ၵေႃႈဝႃႈၼႆယဝ်ႉဢႃႈၼႃႇ။ ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႈ ၵဝ်ၵေႃႈၶႂ်ႈလၢတ်ႈမႂ်း တႃႇမႃးတၢၼ်ႇယဝ်ႉဢႃႈ တႃႇတီႈမိူဝ်ႈဝႃးၼႃႇၼႃႇ။ တိုတ်ႉၶၢင်ႈတိုတ်ႉၶႃ ၵႂႃႇၽင်မၢၵ်ႇၵႃႈၼႆႉ ၵႂႃႇၽင် ဢမ်ႇမီးၽႂ်လႄႈတိုတ်ႉ ပေႃႈသူ သူႁွင်ႉမႃးတၢင်းဢွၵ်ႇၶူင်း ပိူဝ်ႈၶဵဝ်ပိူဝ်ႈၶဵဝ် ၸိူင်ႉၸိူင်ႉၼႆ ၼမ်ဢိူဝ်ႈ ယၢင်ႇမၼ်းၼမ်မႃး ယၢင်ႇသုမ်ၽႄမိူဝ်းဢႃႈၼႃႇ။ တၢင်းမူႇၸေႊ ၼမ်ႉၶမ်း တၢင်းမိူင်းတႆးပွတ်းႁွင်ႇၼၼ်ႉ တၢင်းမိူင်းၵုင်းၶဝ် မိူင်းဢီႈသင်ၵေႃႈ တၢင်းဝၢၼ်ႈမွၵ်ႇငႃးၸၢင်ႉၶဝ် တၢင်းႁူးသူၼ်ႁူးသၢၼ်ၶဝ်ၸိူဝ်းၼႆႉ ယၢင်ႇသုမ်မိူဝ်းဢႃႈ မိူဝ်းလႄႈ ယၢင်ႇမိူဝ်း ၵူၼ်းသူပဵင်းပေႃးဢႃႈ မိူဝ်းလႄႈ ဢမ်ႇမီးၽႂ်လႄႈတိုတ်ႉၶႅင်ႈတိုတ်ႉၶႃ ပိူၼ်ႈတိုတ်ႉဝႆႉလူး မိူင်းတႆးပွတ်းၸၢၼ်းၼၼ်ႉ တိုတ်ႉဝႆႉသူ မိူဝ်းလႄႈ RCSS ထွႆပၼ်ၼႃႇ မိူဝ်းလႄႈ ၽႂ်မီးၽႂ်လႄႈတိုတ်ႉ ပိူၼ်ႈၼင်ႇၶႅၼ်း ပိူဝ်ႈဝႃႈသူမိူဝ်း ပိူၼ်ႈၶႂ်ႈဢဝ်ၼမ်ႉမႃးႁၼ်ႁႃႉ ႁဵတ်းၼႆၵေႃႈၼႃႇ မႃးၶႃႈ ပိူၼ်ႈၶႂ်ႈဢဝ်ၼမ်ႉမႃးႁၼ်ဝၼ်းပလိၵ်ႈၼႆၵေႃႈ ႁႃႉၸွမ်းႁဵတ်းၼႆၵေႃႈၼႃႇ ဢမ်ႇမီးၽႂ်လႄႈတိုတ်ႉၶႅင်ႈတိုတ်ႉၶႃ ပိူၼ်ႈၶႂ်ႈႁႂ်ႈမိူဝ်းၼႃႇ မႃးတၼ်းယဝ်ႉဝႃႈၼႃႇ ပိူၼ်ႈလူဝ်ႇႁဵတ်းၵၢၼ်ႁဵတ်းငၢၼ်း ၽွင်းႁဵတ်းၵၢၼ်ႁဵတ်းငၢၼ်းၼႃႇ ၵေႃႈၽၢၵ်ႇထိုင်ဝႆႉမႃး မိူဝ်းလႃႈ မိူဝ်းလႃႈ သႃႇထုၸွမ်းဝႆႈၸွမ်းတၢင်းလင်ထႅင်ႈၵေႃႈၼေႃႈ ပေႃးဝႃႈမိူဝ်းဢုပ်ႉပိူင်ႇၽွင်းငမ်း တၢင်းမိူင်းတႆးပွတ်းႁွင်ႇၼၼ်ႉၼႃႇ ၼႃႇ မိူဝ်းလႃႈ ပွတ်းႁွင်ႇႁဝ်းၼႆႉ ၸိုဝ်ႈဝၢၼ်ႈဢမ်ႇႁမ်ႉၵေႃႈဝႃႈ ၵူၼ်းၸႂ်ပႆၼမ် ယဵၼ်ယဝ်ႉဢႃႈ ယဵၼ်ဢိူဝ်ႈ ယၢင်ႇမၼ်းယဵၼ်ဢႃႈ ဢဝ်ႁွင်ႉႁဵတ်းသိုၵ်းမႃးလႄႈ ဢမ်ႇၸႂ်ႈဝႃႈ မႃးတိုၵ်းၽူႈၶဵၼ်ယူႇ ဢဝ်မႃးတိုၵ်းတႆးၼင်ႇၵၼ် မီးၽႂ်လႄႈႁဵတ်းဢႃႈ ဢမ်ႇမီးၽႂ်လႄႈႁဵတ်း ႁဝ်းမီးလုၵ်ႈမီးလၢၼ်ၼႃႇ ႁဝ်းဢမ်ႇပၼ်ႁဵတ်း ဢဝ်မႃးယိုဝ်းတႆးၼင်ႇၵၼ်ၼႆ ႁဝ်းၵူဝ်တၢႆ ၼႃႇ တၢႆဢမ်ႇလႆႈဝၢၼ်ႈလႆႈမိူင်း တၢႆပႅတ်ႈလွၵ်ႇပႅတ်ႈလၢႆ ဢမ်ႇမီးၽႂ်လႄႈႁဵတ်းလူး ၵေႃႈၽၢၵ်ႇထိုင်ႁႂ်ႈမႃး လိင်းလူင်းႁႂ်ႈမႄႈဢၢႆႈလွႆၵေႃႈ ဢၼ်ၸႃႉ ႁူၼူၵ်ႇတႃမူင်ႈၵေႃႈ ပီႈတႆးဢွၼ်ႇႁဝ်း လၢတ်ႈ ထုၵ်ႇမႅၼ်ႈ ထုၵ်ႇမႅၼ်ႈ တႃမွတ်ႇ တႃမူတ်း ၵၼ်မူတ်းယဝ်ႉ ဢမဵဝ်းၼႆႉၼႃႇ။ ဢူင်ႈၼွၵ်ႈၶဝ် သမွင်ၶဝ် ပေႃးတဵမ်ဝတ်ႉတဵမ်ပျႃးယဝ်ႉဝႃႈႁေး ႁဝ်းၵေႃႈဝႃႈၼႆယဝ်ႉဝႃႈၼႃႇ။ ဢိူဝ်ႈ မႃးယဝ်ႉၶႃႈ ၼႃႇ ၽၢၵ်ႇထိုင်ဝႆႉမႃး ဢၢႆႈလိင်းလူမ်း ဢၢႆႈလွႆၶေႃ မိူဝ်းလႃႈ မိူဝ်းလႃႈ မီးၽႂ်လႄႈ ၸၼ်ၶႅင်ႈၸၼ်ၶႃ မိူဝ်းမူတ်းမူတ်းလႃႈ မိူဝ်းၵႂႃႇၽႅဝ် တၢင်းဝၢၼ်ႈမွၵ်ႇငႃးၸၢင်ႉ ဢၼ်တီႈမိူင်းႁမ်းႁမ်းၼၼ်ႉၼႃႇ ဢၼ်ဝႃႈ တူၺ်းႁိမ်းႁိူၼ်းၵေႃႈ ႁၼ်ၽႃႈယွၵ်ႈယုင်ႇ၊ တူၺ်းၼႂ်းၸွၵ်းၵေႃႈ ႁၼ်ၽႃႈယွၵ်ႈယုင်ႇ၊ တူၺ်းၸွမ်းႁူဝ်ၵေႃႈ ႁၼ်သဵင်ပွၵ်ႈၵၼ်ဝႃႈၼၼ်။ ဝၢၼ်ႈၼၼ်ႉၼႃႇ ႁၢမ်းမူတ်းယဝ်ႉဝႃႈ ႁႂ်ႈမိူဝ်းၶိုၼ်းၼႃႇ၊ မိူဝ်းလႃႈ မိူဝ်းတၢင်းၼၼ်ႉၼႃႇၼႃႇ။ ပေႃးမိူဝ်းၵေႃႈ ၼမ်ႉပလိၵ်ႈၼႆႉ ၼမ်ႉမႁၼ်ၼမ်ႉဝၼ်းပလိၵ်ႈၼႆႉ ႁၢတ်ႇၸွမ်းလဵဝ်ဝႃႈ လၢင်ႉၸွမ်းလဵဝ်ဝႃႈ ၼႃႇ။ ဢမ်ႇမီးၽႂ်လႄႈ ၸၼ်ၶႅင်ႈၸၼ်ၶႃ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႈ လီၸႃးတႄႉ ဢၢႆႈႁူဝ်ၶေႃ ဢဝ်မႃးၵႃႈ။ โอ้ ชื่อน้ำขนาดเลยอะ 25 บาท ถึงปอจังหวะ 25 บาท ปอนั่น เอานี่ไปใส่ตู้เย็นก่อน เอานี่ใส่ตู้เย็น ဢိူဝ်ႈ ၶႃႈ လဵဝ်ႁဝ်းၵွႆႈဢူႈၵၼ် ၵမ်းႁဝ်းၵွႆႈလၢတ်ႈတေႃႇၵၼ်ၼေႃႈ ၵမ်းလႃႇ ဢၢႆႈလိင်းလူမ်း ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႈႁေၵမ်း ၼႃႇ ဢၢႆႈလွႆၶေႃ ဢၢႆႈသွင်ပွၵ်ႈယွၵ်ႈ ၼႃႇ။ မိူဝ်းလႃႈၼႃႇ မိူဝ်းၵႂႃႇလႃႈ ဢၼ်တီႈမိူင်းႁမ်းႁမ်းလႃႈ မိူဝ်းပူၵ်းတင်ႈလႃႈၼႃႇ မိူဝ်းၵေႃႇသၢင်ႈလႃႈ ႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇလႃႈၼႃႇ မိူဝ်းလႃႈ ႁွင်ႉပီႈႁွင်ႉၼွင်ႉသူ မိူဝ်းလႃႈၼႃႇ။ ၵမ်းၵွႆႈဢဝ်ၼႂ်းၽတ်ႉလူမ်း ၼႂ်းၽတ်ႉဢၼ်ၼႆႉ ပေႃးဢမ်ႇမီးၽတ်ႉလူမ်း ဢမ်ႇလႆႈ မႆႈ ၵေႃႈၽၢၵ်ႇထိုင်ဝႆႉမႂ်း မိူဝ်ႈ ဢွၼ်မိူဝ်းၼႃႇ ဢၼ်ၶူဝ်ၼမ်ႉတဵင်းၼႃႇ မႂ်းယႃႇပေဢွၵ်ႇမႃးလၢတ်ႈထႅင်ႈၼႃႇ။ ၶူဝ်ၼမ်ႉတဵင်းၼၼ်ႉၼႃႇ ဢမ်ႇၸႂ်ႈ SSPP ၶဝ်မႃးႁဵတ်းယဝ်ႉၼႃႇ ဢမ်ႇၸႂ်ႈဝႃႈ SSPP ၶဝ်မႃးၵေႃႇတင်ႈ တႄႇၸႃႉဢဝ်မၼ်းၼၼ်ႉ တႄႇၸႃႉသဝ်မၼ်းၼႃႇ ၶိုၼ်ႈၵႂႃႇဝႃႈၼႃႇ တေႃႇပိုၼ်ႉမၼ်းၼႃႇ ၼႃႇ ပိူၼ်ႈတႄႇဝႆႉသဝ်မၼ်းၼႃႇ သဝ်မၼ်းၼႃႇ ပိူၼ်ႈတႄႇဝႆႉဢွၼ်တၢင်းယဝ်ႉ။ ယွၼ်ႉပိူဝ်ႈဝႃႈ သူမႃးတူင်ႉၼိုင်လႄႈ ပိူၼ်ႈယဝ်ႉၵေႃႈ ၸိုဝ်ႈသဵင် SSPP SSA ႁဝ်းတေဢမ်ႇမီးဢိူဝ်ႈၼႆ ႁဝ်းတေႁဵတ်း ႁဝ်းတေၵွႆႁဵတ်းႁႄၼႆၼႃႇ။ ၶဝ်ၵေႃႈၵွႆႁဵတ်းယဝ်ႉ ၵေႃႈမႃးလႆႈ ပိုတ်ႇၶူဝ်ဢဝ်ၸိုဝ်ႈၽႂ်လႃႇ ဢဝ်ၸိုဝ်ႈ SSPP SSA ၶဝ်ၶိုၼ်ႈၼႆၽႂ်လႃႇ။ ႁႃႉ ပိူၼ်ႈၵူၼ်းမိူင်း ဢၼ်ၵူၼ်းၵႂႃႇမႃး တႂ်ႈမႃးၼိူဝ် ၵႂႃႇတူၵ်းၵႂႃႇဢွၵ်ႇ ပူၼ်ႉၵႂႃႇပူၼ်ႉမႃး တင်းသဵင်ႈၼၼ်ႉ ၽႂ်လႂ်ႁဵတ်းဢွၼ်တၢင်း ၽႂ်လႂ်ဢွၼ်တႄႇဢွၼ်တၢင်းၼၼ်ႉ ပိူၼ်ႈႁူႉၵၼ်တင်းဝၢၼ်ႈတင်းမိူင်းဢႃႉၼႃႇ။ ဢၢႆႈလိင်းလူမ်း ဢၢႆႈလွႆၶေႃၼႃႇ။ ၽၢၵ်ႇထိုင်ဝႆႉမႃး ၼင်ႇႁိုဝ်ပေႃႈမႄႈၵူၼ်းမိူင်း ပေႃးတေလႆႈႁူႉလွင်ႈၶူဝ်ၼမ်ႉတဵင်းၼႆႉၶႃႈၼေႃႈ၊ လွင်ႈၶူဝ်ၼမ်ႉတဵင်း တၢင်းမိူင်းၵိုင်လႆႈၶႃႈၼႆႉၶႃႈယဝ်ႉ။ ၶႃႈဢမ်ႇႁူႉၵေႃႈ ပဵၼ်ၶူဝ်ၼမ်ႉတဵင်းၼႆႉၶႃႈၼႃႇ။ ပိူၼ်ႈႁဵတ်းမႃးဢွၼ်တၢင်းယဝ်ႉ၊ သင်ႇၶႃႇရႁၢၼ်းၶဝ် ပိူၼ်ႈၵေႃႇတင်ႈမႃးဢွၼ်တၢင်းယဝ်ႉၶႃႈ။ ဢမ်ႇၸႂ်ႈဝႃႈ SSPP ၶဝ်မႃးတႄႇသုၼ်ၶိုၼ်ႈ ဢမ်ႇၸႂ်ႈၶႃႈၼႃႇ၊ ပိူၼ်ႈတႄႇဝႆႉဢွၼ်တၢင်းယဝ်ႉ။ မၼ်းတေယဝ်ႉယဝ်ႉ ၵိုတ်းထႅင်ႈဢိတ်းဢွၼ်ႇဢႄႇလႄႈ ၶဝ်မႃးႁဵတ်းၵွႆၼႆၼေႃႈ။ ယွၼ်ႉပိူဝ်ႈဝႃႈ ၶဝ်မႃးတူင်ႉၼိုင်၊ ယွၼ်ႉပိူဝ်ႈဝႃႈ ၶဝ်မႃးလိုပ်ႈမႃးလမ်း တႆးၼင်ႇၵၼ်ႁႄလႄႈ ၶဝ်ႁဵတ်းၵွႆ ၶဝ်ၵွႆႁဵတ်းၼႆၼေႃႈ။ ယဝ်ႉယႃႇ ပိုတ်ႇၶူဝ်ႁႆႇၵွင်ႁႆႇမွင်း ၼၢင်းသၢဝ်တႆးႁဝ်း ယိပ်းမၢၵ်ႇပွင်းလူမ်း ၼၼ်ႉၼႃႇ ယုမ်ႉၼၼ်ႉၼႃႇ ႁူဝ်ၵႅမ်ႈပေႃးတေတႅၵ်ႇ တၼၶႃးပေႃးတေႁူင်ႈတူၵ်းဢဝ် ပိူၼ်ႈယုမ်ႉ ယွၼ်ႉပိူဝ်ႈပိူၼ်ႈၸူမ်း SSPP ပိူၼ်ႈၸူမ်း မေးၽုင် ၵၢင်ၵေႃႈ သႅင်ဝႃႉ သႅင်ၽႃႉမေးၽုင် သႅင်ၽႃႉမႃၽုင်ၶဝ် မႃးငႅၼ်းႁႄႉတၢင်းလင် ယိင်းသၢဝ်ဢၼ်ၸိူဝ်းၼၼ်ႉၼႃႇ မႃးၸုၵ်းၸႅၼ်ႇဢၼ်ၼၼ်ႉ ဢမ်ႇမီးၽႂ်လႂ် ဢမ်ႇလႆႈၼေႃႈ။ မီးပေႃႈမႄႈၵူၼ်းမိူင်းႁဝ်း ယုမ်ႉယုမ်ႉယႂ်ႇယႂ်ႇလႄႈ ႁႃႈတွၼ်ႈၼႆၼေႃႈ။ ၼၢင်းသၢဝ်တႆးၼႆႉ ယုမ်ႉတၼၶႃးပေႃးတေယွတ်ႇတူၵ်း ယုမ်ႉမႃးၼႆ ႁူဝ်ၵႅမ်ႈပေႃးတေတႅၵ်ႇ။ ယွၼ်ႉပိူဝ်ႈဝႃႈ ၶူဝ်ၼႆႉ ၽႂ်လႂ်တႄႇတင်ႈမႃး ဢွၼ်ၸိူဝ်းဢွၼ်တၢင်းဢၼ်ဝႃႈၼၼ်ႉ ၵူၼ်းမိူင်းၼႆႉႁူႉဢိူဝ်ႈၼႃႇ၊ ၵူၼ်းမိူင်းၼႂ်းပိုၼ်ႉတီႈၼၼ်ႉ ပိူၼ်ႈႁူႉဢိူဝ်ႈၼႃႇ။ ဢမ်ႇၸႂ်ႈဝႃႈ SSPP ၶဝ်မႃးတႄႇသုၼ်ၶိုၼ်ႈၼႃႇ။ ယွၼ်ႉပိူဝ်ႈဝႃႈၼၼ် ၵူၼ်းမိူင်းၼႆႉ ယုမ်ႉယုမ်ႉယႂ်ႇယႂ်ႇ ႁပ်ႉတွၼ်ႈသူ ပဵၼ်မူႇပဵၼ်ၸုမ်း ၼေႃႈ။ ဢမ်ႇမီးၽႂ်လႂ် ဢွၵ်းဢေႃတိုၼ်ႈၼေႃႈၼႃႇ။ ပိူၼ်ႈမီးပၢႆးဝူၼ်ႉၵၼ် ပိူၼ်ႈႁူႉၵၼ် ၼေႃႈ။ ဢၼ်ၼႆႉၵေႃႈယဝ်ႉဝႃႈ ၽၢၵ်ႇထိုင်ဝႃႈ ဢၢႆႈလိင်းလူမ်း ဢၢႆႈလွႆၶေႃ မႂ်းလၢတ်ႈဢွၵ်ႇမႃးလွင်ႈ SSPP မႃးတူင်ႉၼိုင်မိူင်းတႆးပွတ်းၸၢၼ်းၼႆႉ ဢမ်ႇလႆႈပီပၢႆၵူၺ်း ၶူဝ်ပိူဝ်ႈယဝ်ႉၼႃႇ။ မႂ်းယႃႇပေလၢတ်ႈ ၽီၶူဝ်ၼမ်ႉတဵင်းတေၶူဝ်မႂ်းၼႃႇ၊ ၽီၶူဝ်ၼမ်ႉတဵင်းၼၼ်ႉၼႃႇ တေၶူဝ်မႂ်း။ ၽႂ်လႂ်ႁဵတ်းဢွၼ်တၢင်းၼႃႇ ၽီၶူဝ်ၼၼ်ႉႁူႉဢွၼ်ၼၼ်ႉၼႃႇ ႁူႉဢွၼ်တၢင်းမႂ်းၼႃႇ။ မႂ်းလၢတ်ႈၼႆ ၽီတေၶူဝ်မႂ်းၼႃႇ။ မႂ်းဢမ်ႇလီဢၢႆၵူၼ်း လီဢၢႆၽီၼမ်ႉတဵင်းၵေႃႈ မႂ်းလီဢၢႆမႃ ၶိတ်းႁၢင် ၶိတ်းႁၢင် ဢၢႆလႄႇၸွမ်းၵိဝ်ႇၼၼ်ႉလႄႈ ဢၢႆလိင်းလူမ်း ဢၢႆလွႆၶေႃ ဢၢႆသွင်ပွၵ်ႈယွၵ်ႇၼႃႇ။ ၵေႃႈၽၢၵ်ႇထိုင်ဝႆႉမႂ်း မီးၵႃႈၼႆႉၵူၺ်းယဝ်ႉဝႃႈၼႃႇ။ ဢမ်ႇမီးၽႂ်လႂ်ငိူဝ်ႈၼႃႇ၊ ၵူၼ်းမိူင်းဢမ်ႇငိူဝ်ႈ မႂ်းၶႂ်ႈႁူႉၼႃႇ၊ ဢမ်ႇငိူဝ်ႈ ၵိၼ်ၶဝ်ႈႁေလႄႈငိူဝ်ႈမီး ဢမ်ႇမိူၼ်မႂ်းၼႃႇ။ ၵိၼ်ၶဝ်ႈႁေလႄႈငိူဝ်ႈ ဝႃႈမၼ်းမီးမိူၼ်ၸိူင်ႉမႂ်းၼႆႉၼႃႇ။ ဢမ်ႇမီးၽႂ်လႂ်ၶတ်းၶႅင်ႈၶတ်းၶႃ SSPP ဝၼ်းႁႆး မိူဝ်းလႃႈ မိူဝ်းလႃႈ မိူဝ်းမိူင်းတႆးပွတ်းႁွင်ႇလႃႈ မိူဝ်းလႃႈၼႃႇ မိူဝ်း ၸႂ်ႈမိူဝ်းလႃႈၼႃႇ။ မႂ်ႇသုင်ၵူႈၵေႃႉၶႃႈ ယိၼ်းလီယိၼ်းၸူမ်း ပီႈၼွင်ႉၶႃႈ ပၼ်ဢဵၼ်ပၼ်ႁႅင်းၶႃႈၼႆႉၶႃႈၼေႃႈ။ ၵေႃႉႁၵ်ႉလႄႈၵေႃႉၸင်းၼႆႉၶႃႈၼႃႇ ယိၼ်းလီၶႃႈ။ ႁႂ်ႈႁၢင်ႈလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းၵၼ်ၵူႈၵေႃႉၼႆႉၶႃႈၼေႃႈ ပီႈၼွင်ႉတႆးႁဝ်းၶႃႈၼေႃႈ။ ဢၢႆႈမႃလမ် တေၸၢၼ်ၵႂႃႇၵမ်းလဵဝ် ၼႂ်းလွင်ႈၶလိပ်ႉၶႃႈၼႆႉၼႃႇ ပႂ်ႉတူၺ်းလႄႈ ၵႂႃႇပေႃႇၼႂ်းယူႇထုပ်ႉမၼ်းၵမ်းလဵဝ် ပိူၼ်ႈၼႆႉသူင်ႇမႃးၵမ်းလဵဝ်ၼႃႇ။ ၵူၼ်းမီးငိုၼ်းၶႃႈၼၼ်ႉ ၵႂႃႇတိတ်းတၢမ်း ၵူတ်းလၢႆႉပၼ်တီႈ ဢၢႆႈလွႆၶေႃ ဢၢႆႈလိင်းလူမ်း ဢမ်ႇၸႂ်ႈ ဢၢႆႈသွင်ပွၵ်ႈ ဢမ်ႇၸႂ်ႈ တီႈလၢတ်ႈဝႃႈ ၵုမ်ႇလၢတ်ႈမႃးတီႈၼေႃႈ ဢၢႆႈမႃလမ် ငႅၼ်းသေႁႄႉ ပႃးတၼ်း ၶွင်တဵင်ဢွင်ႇၼေႃႈ ၶဵဝ်ႈမၼ်းၼေႃႈ ၼႃႇ ငႅၼ်းသေႁႄႉ ပႃးတၼ်း ၶွင်ပိူၼ်ႈၼႃႇဢွင်ႇ တေသတ်း